ၶႃႈ မႂ်ႇသုင်ၶႃႈ မႂ်ႇသုင်ၼႂ်းဝၼ်းမိူဝ်ႈၼႆႉၵေႃႈ ပေႃးလၢတ်ႈၼိူဝ်လူမ်းတႄႉၵေႃႈ ႁၢင်ႈၵျႃႉႁၢင်ႈႁူႉဝႆႉၶႃႈၼႃႇ။ မိူဝ်ႈၼႆႉၵေႃႈ ၶႃႈႁဝ်းတေဢဝ်လွင်ႈတၢင်း ဢၼ်ဢၢႆႈလွႆၶေႃလၢတ်ႈဝႃႈ ၵူၼ်းမိူင်းထႆးၼႆႉ ပဵၼ်ၸိူင်ႉၼၼ်ၸိူင်ႉၼႆၼႆႉၶႃႈၼေႃႈ။ ယဝ်ႉၵေႃႈ ဢၼ်ၸုမ်းၶူဝ်းၶဵဝ် SSPP ၵႂႃႇၸၼ်ပိူၼ်ႈမႃး ပေႉၵိၼ်ၵူၼ်းမိူင်းတႆးလႄႈ မၼ်းဢမ်ႇႁၼ်ၼႆ ၶႃႈႁဝ်းတေပၼ်ပီႈၼွင်ႉၶဝ် ထွမ်ႇၼႄတူၺ်းဢွၼ်တၢင်းၶႃႈၼႃႇ။ ဢၼ်ၼႆႉ ၶႃႈႁဝ်းၸၢႆးဝၼ်း တၵ်ႉၵႂႃႇႁႃမၼ်းၼႆၶႃႈၼေႃႈ။ တူၺ်းယူႇၶႃႈၼႃႇ တူၺ်းၶႃႈၼႃႇ ပီႈၼွင်ႉၶဝ်ၶႃႈ တူၺ်းၶႃႈၼႃႇ တူၺ်းၶႃႈၼႃႇ ၼႆႉ တူၺ်းယူႇၶႃႈ မၼ်းတူၺ်းယူႇၶႃႈၼႃႇ မၼ်းတူၺ်းယူႇ ၵူၺ်းၵႃႈဝႃႈ မၼ်းဢမ်ႇႁတ်းတွပ်ႇၶႃႈၼေႃႈ။ ၵမ်းၼႆႉ ႁၼ်ၵႂႃႇၸိူင်ႉၼႆယဝ်ႉၼႆ ၵမ်းၼႆႉ ၶႃႈႁဝ်းတေမႃးပၼ်ထွမ်ႇထႅင်ႈ ဢၼ်ပီႈၼွင်ႉၶဝ် သူင်ႇမႃးပၼ်ၶႃႈႁဝ်းၸၢႆးဝၼ်းၼၼ်ႉၶႃႈၼေႃႈ။ သူင်ႇမႃးပၼ်ၶႃႈႁဝ်းၸၢႆးဝၼ်းလႆႈတူၺ်းၼႆၶႃႈၼေႃႈ။ ႁဝ်းၵေႃႈတေမႃးထွမ်ႇၵႂႃႇၸွမ်းၵၼ်ၶႃႈၼႃႇ။ ႁဝ်းၵေႃႈတေမႃးထွမ်ႇၵႂႃႇၸွမ်းၵၼ်ၶႃႈ။ ဢွၼ်ပိူၼ်ႈမႃးပေႉၵိၼ်တႆးၼၼ်ႉ မႂ်းလီလၢတ်ႈဢွၵ်ႇ ဢၢႆႈသူပ်းယွၵ်း။ လွင်ႈတီႈၶဝ်ၶႂ်ႈပၼ်တၢၼ်ႇထိုင်လႄႈ တီႈတၢင်းၶွမ်းမႅၼ်ႉၼႆႉတႄႉၵေႃႈ ဢွၼ်ပိူၼ်ႈမႃးပေႉၵိၼ်တႆးၼၼ်ႉ ၶဝ်တႄႉပႆႇႁၼ်ၼႃႇ ပႆႇႁၼ်ၸိူင်ႉႁိုဝ်လႃႇၼႆၸိုင် ၵွပ်ႈဝႃႈ ၵူႈဝၼ်းၼႆႉၵေႃႈ ၶဝ်ၵေႃႈတေဢမ်ႇလႆႈႁၼ် ဢၼ်တီႈတၢင်းတပ်ႉသိုၵ်းတႆး SSA ႁွင်ႉပိူၼ်ႈမႃး ႁႂ်ႈမႃးပေႉၵိၼ်တႆးၼၼ်ႉ ၶႃႈပႆႇႁၼ်။ ၶႃႈယွၼ်းၼွမ်းၶႃႈၼေႃႈ ၵွပ်ႈပိူဝ်ႈဝႃႈ ၼႅတ်ႉမၼ်းဢမ်ႇၶိုတ်းတၼ်းၼႆၶႃႈ။ ထွမ်ႇပႆထႅင်ႈ ထွမ်ႇတေႃႇထႅင်ႈၶႃႈၼေႃႈ။ ၶႃႈပႆႇႁၼ်ၼႃႇ ပႆႇႁၼ်ၶႃႈ။ သူတေႁၼ် ၵွပ်ႈဝႃႈသင်ၼႆ သူႁၼ်ၼၼ်ႉၼႆ မၼ်းၸႅင်ႈတႄႉမၼ်းၼႃႇၼေႃႈ။ ၵွပ်ႈဝႃႈသူမီးၼႂ်းၼမ်ႉၸႂ်လွင်ႈပႅင်းၸၢင်ႈၼႆ တေႁၼ်ၼႂ်းလွင်ႈၽိတ်း လွင်ႈဢၼ်ဢမ်ႇလီပိူၼ်ႈ ၵွပ်ႈၼၼ်လႄႈ သူတေႁၼ်လွင်ႈၸိူင်ႉၼၼ်ၵူၺ်းၼေႃႈ။ ၼႆႉၶႂ်ႈပၼ်တၢၼ်ႇထိုင် မႂ်းလီလၢတ်ႈဢွၵ်ႇသိုၵ်းတီႈ ဢေႃႈၶႃႈ ဢၢႆႈလွႆၶေႃၶဝ် ဢမ်ႇႁၼ်ၼႆၶႃႈဝႃႈၼေႃႈ။ ဢၼ်ပိူၼ်ႈပေႉၵိၼ်တႆးၼၼ်ႉၶႃႈၼႃႇ ဢၼ်ပိူၼ်ႈပေႉၵိၼ်တႆးလႄႈ ဢၼ်ၸုင်ၸၼ်ဢဝ်ၸၢဝ်းၶိူဝ်းပိူၼ်ႈမႃးပေႉၵိၼ်တႆးၼၼ်ႉ ၼႂ်းၸုမ်းၶူဝ်းၶဵဝ်ၶဝ်ဢမ်ႇႁၼ်ၼႆၶႃႈဝႃႈ။ ၶႃႈႁဝ်းတေၼႄႉၼမ်းပၼ်ၼႆၶႃႈၼေႃႈ။ ၶႃႈႁဝ်းတေၸီႉၼႄသဵၼ်ႈတၢင်းဢၼ်သၢႆတႃလီၼၼ်ႉၶႃႈၼႃႇ။ ပေႃးဝႃႈႁႂ်ႈသၢႆတႃလီၼႆ ႁႂ်ႈတႃလုၵ်ႉယႂ်ႇၶိုၼ်ႈၼႆၶႃႈၼေႃႈ။ တၢင်းမိူင်းထႆးပိူၼ်ႈႁွင်ႉဝႃႈ ၼမ်ႉမၼ်းၸိင်းလဵၼ်ၼႆၶႃႈၼေႃႈ။ ပေႃးပဵၼ်တၢင်းမိူင်းႁဝ်းၵေႃႈ ပိူၼ်ႈႁွင်ႉဢၢၵ်ႇလိူၼ်းလိူမ်ၼၼ်ႉၶႃႈၼႃႇၼေႃႈ။ ၵႂႃႇယၢင်ႈဢဝ်မၼ်း မၼ်းၼၼ်ႉႁေ မႃးတႃၼႃႇ မၼ်းတေယႂ်ႇၶိုၼ်ႈၼႆၶႃႈၼေႃႈ။ မၼ်းတေယႂ်ႇၶိုၼ်ႈ။ ပေႃးပဵၼ်ၵူၼ်းလီလီတႄႉ ပိူၼ်ႈတေဢဝ်တႃၶွင်ဝႆႉၶႃႈၼႃႇ။ ၵူၺ်းၵႃႈ ပေႃးပဵၼ်ၵူၼ်းၸိူင်ႉၼင်ႇ ၼႂ်းၸုမ်းၶူဝ်းၶဵဝ် ႁိုဝ် ဢမ်ႇၼၼ် မိူၼ်ၸိူင်ႉၼင်ႇ ၽူႈၶၢၼ်ပၢၵ်ႇ ၼႂ်းၸုမ်းၶူဝ်းၶဵဝ်ၼႆႉၼႆ လီလႆႈဢဝ်တႃတႃၶဝ် ၶဝ်ၸိူင်ႉၼႆၶႃႈၼႃႇ။ လီလႆႈဢဝ်တႃတႃၶႃႈ။ ၵွပ်ႈပိူဝ်ႈၼၼ်လႄႈ လီလႆႈဢဝ်တႃတႃၼႆႉ ၸိူင်ႉႁိုဝ်ၼႃႇၼႆ မိူဝ်ႈလဵဝ် တႃၶဝ်တိုၵ်ႉလဵၵ်ႉ တႃၶဝ်တေဢမ်ႇပေႃးႁၼ်ၵႆ။ တႃၶဝ်ၼၼ်ႉ တေႁၼ်လွင်ႈတၢင်းၽိတ်းၵူၼ်းမိူင်း၊ တေသႂ်ႇႁၢႆႉပၢႆသီၵူၼ်းမိူင်း၊ တေၺွပ်းဢထမ်ႇမတဵၵ်းတဵင်ၵူၼ်းမိူင်း။ ဢၼ်ၼႆႉၵူၺ်းၶႃႈ ဢၼ်ၶဝ်ႁၼ်ၼႃႇ။ ဢၼ်ၼႆႉမၼ်းတေၸမ်တႃၶဝ်ဢိတ်းၼိုင်ႈ။ ပေႃးဝႃႈလွင်ႈထုၵ်ႇမႅၼ်ႈ လွင်ႈၸိုဝ်ႈၸႂ်ႈၼႆ မၼ်းယူႇၵႆတႃၶဝ် ၶဝ်တေဢမ်ႇႁၼ်ၶႃႈ လွင်ႈၸိူဝ်းၼႆႉၶႃႈၼႃႇ။ ယဝ်ႉၵေႃႈ ဢၼ်တီႈၶဝ်လၢတ်ႈဝႃႈ ၵူၼ်းဢၼ်ယူႇမိူင်းပိူၼ်ႈၼႆႉ သေ FF ၼၼ်ႉ သူလူင်းပိုၼ်ႉတီႈတူၺ်းႁႃႉၼႆ ပိူၼ်ႈဢမ်ႇလႆႈငိူဝ်ႈမိူၼ်မႂ်းလေႃႇၼႃႇ။ ၼႂ်းဝၼ်းမိူဝ်ႈၼႆႉ တေလၢတ်ႈၼႄႁေ ပိူၼ်ႈတႄႉ ပိူၼ်ႈဢဝ်တႄႉတႄႉ ပိူၼ်ႈႁဵတ်းတႄႉတႄႉ ၼႂ်းမိူင်းတႆးၼႆႉ တွင်းမႂ်းႁၼ်ၼႄႇ တႃမႂ်းၵေႃႈ တေဢမ်ႇႁၼ်ထႅင်ႈၵဝ် ပေႃးလၢတ်ႈတႄႉတႄႉၵေႃႈၼေႃႈ။ ႁဝ်းတေဢမ်ႇပႆႇႁၼ်ၼႆၵေႃႈ တေလႆႈပဵၼ်ၸိူင်ႉၼၼ်ၵူၺ်းၵေႃႈ။ ၵွပ်ႈပိူဝ်ႈဢၼ်ႁၼ်ၼၼ်ႉတႄႉ လူဝ်ႇလႆႈဢဝ်တၢင်းၽိတ်းၵူၼ်းမိူင်း လူဝ်ႇလႆႈတၢင်ႇဢပျတ်ႈၵူၼ်းမိူင်း လူဝ်ႇလႆႈပေႃႉထုပ်ႉတီႉမတ်ႉၵူၼ်းမိူင်း ဢၼ်ၼႆႉတႄႉ မၼ်းပွင်ႇဝႃႈ ၼႂ်းၸုမ်းၶူဝ်းၶဵဝ်ၶဝ် လူဝ်ႇလႆႈႁၼ်ဝႆႉတႃႇသေႇ။ ၵူၺ်းၵႃႈ ဢၼ်ၸုမ်းပိူၼ်ႈ ဢၼ်ၵႂႃႇၸုင်ၸၼ်ပိူၼ်ႈမႃးပေႉၵိၼ်တႆးၼၼ်ႉတႄႉ တိုၼ်းႁၼ်ဢမ်ႇလႆႈ။ ၵွပ်ႈသင်လႄႈႁၼ်ဢမ်ႇလႆႈလႃႇ။ ၵွပ်ႈသင်လႄႈႁၼ်ဢမ်ႇလႆႈၶႃႈလႃႇ။ ၵွပ်ႈပိူဝ်ႈဝႃႈ မီးဢႃႇၼႃႇတႃႇတေတေႃႇသူႈပိူၼ်ႈၼၼ်ႉၶႃႈၼႃႇ လၢတ်ႈသိုဝ်ႈသိုဝ်ႈၵေႃႈ ၼေႃႈ။ ပေႃးႁဝ်းမႃးတူၺ်းလွင်ႈဢၼ်ၶဝ်လၢတ်ႈယူႇ FFFF ၼၼ်ႉၼႆႉ မိူင်းတႆးပွတ်းႁွင်ႇၼႆႉ လႅပ်ႈတေဢမ်ႇမီးႁိူၼ်းႁၢမ်း လႅပ်ႈတေဢမ်ႇလႆႈဢဝ်ႁိူၼ်းပိူၼ်ႈၶၢႆၵိၼ်ပႅတ်ႈဢႃႈ။ ၵဝ်ၶႃႈၵေႃႈတေလၢတ်ႈထႅင်ႈ ဢၼ်သူဝႃႈ ဢမ်ႇပႆႇႁၼ်ပိူၼ်ႈမႃးပေႉၵိၼ်ဝႃႈၼၼ်ႉ ပဵၼ်ၸုမ်းသူပေႉၵိၼ်ပိူၼ်ႈလၢႆလၢႆ။ တေဢဝ်တီႈလႂ် တေဢဝ်ဝဵင်းလၢႆးၶႃႈ တေဢဝ်ၽၢႆႇဢွၵ်ႇဝဵင်းလၢႆးၶႃႈ ၽၢႆႇဢွၵ်ႇဝဵင်းလၢႆးၶႃႈ တေႃႇမိူဝ်းထိုင် ဝၢၼ်ႈပၢင်ႇ တပ်ႉၸုမ်း 758 ၶဝ်ယူႇၵၼ်ဝႃႈၼၼ်ႉၶႃႈၼႃႇ။ ဢၼ်ၼႆႉ ၶၢၼ်းၵူၼ်းဝၢၼ်ႈ ၶၢၼ်းၵူၼ်းဝၢၼ်ႈ ၵႂႃႇႁဵတ်းသုမ်ႉႁေၵေႃႈ ပႂ်ႉယၢမ်းၸွမ်းတၢင်း။ ၵူၼ်းယိပ်းၵွင်ႈ သမ်ႉပေႉၵိၼ်ၵူၼ်းမိူင်း၊ ၵူၼ်းမိူၵ်ႈလိူင်ႇ သမ်ႉၶႂ်ႈလႆႈငိုၼ်းၵူၼ်းမိူင်း။ ပွင်ႇဝႃႈ တႃသူၸိူဝ်းၼႆႉၵေႃႈ ဢမ်ႇပႆႇႁၼ်ထႅင်ႈယူႇၼေႃႈ။ ၵွပ်ႈပိူဝ်ႈဝႃႈ ဢမ်ႇၸႂ်ႈလွင်ႈတႄႉ ဢၼ်ဝႃႈႁႃႉတေႃႈ။ လွင်ႈတႄႉသူၼႆႉ ၸိူင်ႉႁိုဝ်ဢႃႈ။ ၼိုင်ႈ လူဝ်ႇလႆႈသႂ်ႇၶဝ်ႈ၊ သွင် လူဝ်ႇလႆႈသႂ်ႇငိုၼ်း၊ သၢမ် လူဝ်ႇလႆႈၵဵပ်းသိုၵ်းႁႂ်ႈလႆႈ။ ဢၼ်ၼၼ်ႉႁႃႉ လွင်ႈတႄႉသူ။ ၵမ်းၼႆႉ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းလၢႆးၶႃႈၼႆႉ ဢၼ်ၶဝ်ၶၢၼ်းၵူၼ်းၵႂႃႇပႂ်ႉႁဵတ်းသုမ်ႉတွပ်ႇသုမ်ႉတႅပ်းႁေ မိူၼ်မိူဝ်ႈပၢၼ်မၢၼ်ႈၶဝ်ႁဵတ်းတၢင်းတႂ်ႈ မိူဝ်ႈပၢၼ်တႅပ်းသီႇတႅပ်းတင်း ၵဵင်းလုမ်းၵဵင်းၶမ်းၸိူဝ်းၼႆႉၶႃႈၼႃႇ။ မၼ်းတေပိူင်ႈၵၼ်ဢီႈသင်ဢႃႈ ၼႂ်းဝၼ်းမိူဝ်ႈၼႆႉ။ ပေႃးလၢတ်ႈသိုဝ်ႈသိုဝ်ႈၵေႃႈ ဢၢႆႈၵႅၵ်ႉၸိူဝ်းၼႆႉ ၶဝ်ဢဝ်လီသႂ်ႇတူဝ်ၶဝ်ဝႆႉ၊ ၶဝ်ဢဝ်တၢင်းၽိတ်းၼၼ်ႉ ပူႇပၼ်ပိူၼ်ႈၼႃႇ။ တေလၢတ်ႈႁေၼႃႇ။ ၵွပ်ႈပိူဝ်ႈဝႃႈ တၢင်းၽိတ်းဢၼ်ပိူၼ်ႈမီးၼၼ်ႉ မၼ်းၸၢင်ႈႁဵတ်းႁိုဝ်လႄႈ။ ၼႂ်းဝၼ်းမိူဝ်ႈၼႆႉ ပေႃးဢမ်ႇႁႃတၢင်းၽိတ်းၵူၼ်းမိူင်း ပေႃးဢမ်ႇပေႉၵိၼ်ၵူၼ်းမိူင်း ၶွင်ဢမ်ႇႁတ်းယုၵ်ႉႁူဝ် တႃႇတေတေႃႇသူႈၽႂ်လႃႇ ၼႂ်းဝၼ်းမိူဝ်ႈၼႆႉ။ ဢမ်ႇဝႃႈၵူႈၸုမ်းၸုမ်းၼႆႉ ပိူၼ်ႈႁၼ်ဝႃႈပဵၼ်သိုၵ်းတႂ်ႈတိၼ်ပိူၼ်ႈၼၼ်ႉၼႆ ၼႂ်းၸုမ်းၶူဝ်းၶဵဝ်ၼႆႉ လႆႈဝႃႈပဵၼ်သိုၵ်းတႂ်ႈတိၼ်ပိူၼ်ႈလၢႆလၢႆဢႃႈ ၼႃႇ။ မိူင်းတႆးပွတ်းႁွင်ႇၼႆႉ ပိူၼ်ႈလႆႈတူပ်ႇႁူဝ်ၵၼ် မိူၼ်ၸိူင်ႉသိုၵ်းၶၢင်လႄႈသိုၵ်းလွႆလူး။ မိူၼ်ၸိူင်ႉၶဝ်ၼႆႉဢေႃႈ ပေႃးႁၼ်မႃးၼႆ ပိူၼ်ႈလၢတ်ႈၵႂၢမ်းမၢၼ်ႈငႃႇလူဝ်ႇၼႆ တိုပ်ႉတိၼ်လွၵ်ႇလႆႈၼႃႇ၊ တိုပ်ႉတိၼ်လွၵ်ႇပေႃးၼႆ။ မိူၼ်ၸိူင်ႉဝႃႈ တိုပ်ႉတိၼ်လွၵ်ႇ ၵၢင်ၼႂ်ၵၢင်ၶမ်ႈ ပေႃးလူဝ်ႇလႆႈမိူဝ်းၸူးသြႃႇႁွင်ႉၽၼ်ဢဝ်ၼႃႇ ၼႃႇ။ ပဵၼ်ၸိူင်ႉၼၼ်။ ၵွပ်ႈပိူဝ်ႈဢၼ်ပဵၼ်ယူႇၼႆႉ ဢမ်ႇၸႂ်ႈဝႃႈ ႁဝ်းၶႃႈၵူၼ်းမိူင်းၶႂ်ႈသႄႉ ၵူၺ်းၵႃႈဝႃႈ ၽူႈၶၢၼ်ပၢၵ်ႇသူၼၼ်ႉ ၽူႈၶၢၼ်ပၢၵ်ႇၼႂ်းၸုမ်းၶူဝ်းၶဵဝ်ၼၼ်ႉ မၼ်းလၢတ်ႈပေႃးၶဝ်ႈႁူၶႃႈၼႃႇ။ ပေႃးသူတိုၵ်ႉၶႂ်ႈဢဝ်ၶၢပ်ႈမၼ်းၵေႃႈ သူၵေႃႈတိုၼ်းတေလႆႈႁပ်ႉဝႆႉၸိူင်ႉၼၼ်ၼၼ်ႉၼႃႇ။ ၼႃႇ။ ၵွပ်ႈပိူဝ်ႈဝႃႈၸိူင်ႉၼၼ်လႄႈ ဢၼ်တီႈႁတ်းႁၢႆႉယူႇၼႂ်းဝၼ်းမိူဝ်ႈၼႆႉၵေႃႈ ႁၢႆႉတေႃႇၵူၼ်းမိူင်းၼႆႉ။ ပွတ်းႁွင်ႇၼႆႉ ဢၼ်တီႈၶဝ်လူင်းဝႃႈ ၵႂႃႇၸွႆႈၵူၼ်းမိူင်းတီႈၼၼ်ႈ ၵႂႃႇၸွႆႈၵူၼ်းမိူင်းတီႈၼႆႈၼႆ ပဵၼ်ၸဝ်ႈၸႄႈဝဵင်းၶဝ် လႄႈတင်းၽူႈဢွၼ်ႁူဝ်သိုၵ်းလွႆၶဝ် ၵိၼ်ၸွမ်းၵၼ်ႁေ လႆႈယူႇငၢႆႈၵိၼ်လူမ်ၵႂႃႇၸိူင်ႉၼၼ်ၵူၺ်း။ ပေႃးဝႃႈပိူၼ်ႈသင်ႇဢိတ်းၼိုင်ႈ ပေႃးၼႆ မၼ်းလူဝ်ႇလႆႈသင်ႇလုၵ်ႈၼွင်ႉတပႄးဢႃႈ၊ ယႃႇပေတွပ်ႇ ယႃႇပေထဵင်၊ ထွႆပၼ်ပိူၼ်ႈတိၵ်းတိၵ်းလႃႈ။ ဢၼ်ၼႆႉၵူၺ်း လွင်ႈတၢင်းဢၼ်ၶူဝ်းၶဵဝ်ၶဝ်ႁဵတ်းယူႇၼႂ်းဝၼ်းမိူဝ်ႈၼႆႉ။ ဢမ်ႇၸႂ်ႈဝႃႈ ၶႃႈၸၢႆးဝၼ်းၶႂ်ႈသီးတႄႉတႄႉၵေႃႈ ဢမ်ႇၸႂ်ႈၵေႃႈၼေႃႈ၊ ၵူၺ်းၵႃႈ လွင်ႈတႄႉၼၼ်ႉ မၼ်းပူၼ်ႉဢမ်ႇလႆႈ။ ၵွပ်ႈသင်လႃႇ မႂ်းယူႇမိူင်းပိူၼ်ႈၼႆႉ မႂ်းသမ်ႉႁၼ်ၵူႈတီႈလႄႈ တႃၵူၼ်းႁဝ်းၼႆႉ မၼ်းမီးၼိုင်ႈၵေႃႉသွင်လုၵ်ႈမိူၼ်ၵၼ်ၼႃႇ။ ၵူၺ်းၵႃႈ ဢၼ်ယူႇတၢင်းၼႂ်းၼႆႉၶႃႈၼႆႉ ဢၼ်ယူႇတၢင်းၼႂ်းႁူဝ်ၼႆႉၶႃႈ ၼႃႇ ၵဝ်ၶႃႈပဵၼ်ၵူၼ်းလၢတ်ႈၶၢဝ်ႇဝႃႈ ၵဝ်ၶႃႈသမ်ႉဢမ်ႇမိူၼ်ပိူၼ်ႈၶႃႈ။ ၸိူင်ႉႁိုဝ်လႄႈ ဢမ်ႇမိူၼ်ပိူၼ်ႈလႃႇၼႆ ၼိုင်ႈ ၽူႈသူင်ႇၶၢဝ်ႇ ၵဝ်ၶႃႈထၢမ်ဢွၼ်တၢင်းဝႃႈ ပေႃးၶႂ်ႈဢဝ်ၸိုဝ်ႈသဵင်ဢွၵ်ႇ ၶႃႈႁဝ်းတေလၢတ်ႈပၼ်။ သွင် ပေႃးဢမ်ႇဢဝ် ပေႃးဢမ်ႇၶႂ်ႈဢွၵ်ႇ ၶႃႈႁဝ်းၵေႃႈတေဢမ်ႇဢွၵ်ႇပၼ်။ ၵွပ်ႈသင်ၼႆ ၵွပ်ႈတၢင်းလွတ်ႈၽေးၶဝ်ဢိူဝ်ႈ။ ၵွပ်ႈၼၼ်လႄႈ ၼႂ်းၸႄႈဝဵင်းၵျွၵ်ႉမႄးၵေႃႈ ယၢမ်ႈၺႃးမႃးယဝ်ႉ၊ ၸႄႈဝဵင်းမိူင်းသူႈၵေႃႈ ယၢမ်ႈၺႃးမႃးယဝ်ႉ။ လွင်ႈတၢင်းဢၼ်ၼႆႉဝႃႈ သူင်ႇၶၢဝ်ႇပၼ်ဢၢႆႈဝၼ်း ဢၢႆႈဝၼ်းၼၼ်ႉ ဝႃႈၼၼ် ၼႃႇ။ ၵူၼ်းဢၼ်ၶဝ်ထၢင်ႇထိူမ်ၼၼ်ႉၵေႃႈ ၶဝ်ၵေႃႈဢမ်ႇလႆႈမီးသုၼ်ႇၵဵဝ်ႇၶွင်ႈသင်တင်းၵဝ်ၶႃႈ။ ၵူၺ်းၵႃႈ သိုၵ်းမိူဝ်ႈ သိုၵ်းငိူဝ်ႈ သိုၵ်းဢိူၼ်ဢိူဝ်ႈ သိုၵ်းသၢဝ်းၼၢဝ်း သိုၵ်းဢဵၼ်ယၢဝ်း သိုၵ်းပႂ်ႉၵိၼ်ၶဝ်ႈၵူၼ်းမိူင်းႁေ ပေႉၵိၼ်ၵူၼ်းမိူင်းဝႆႉ။ ပေႃးလၢတ်ႈၶိုၵ်ႉၶိုၵ်ႉ မၼ်းၵေႃႈပဵၼ်ၸိူင်ႉၼႆၵူၺ်း။ သင်ဝႃႈ ဢၼ်ႁဝ်းၽုၵ်ႇသွမ်ႈလႄႈ ၵိၼ်လႆႈၼႆ မီးၵႃႈၶၼ်သေ ႁူဝ်ၵူၼ်းလူင် ၼႂ်းၸုမ်းၶူဝ်းၶဵဝ်ၼၼ်ႉ တွင်းၸႂ်ၶႃႈ။ ၵမ်းၼႆႉဝႃႈ ယူႇမိူင်းပိူၼ်ႈ ပဵၼ်ၶီႈၶႃႈပိူၼ်ႈ၊ ဢၼ်ပဵၼ်ၶီႈၶႃႈပိူၼ်ႈၼႆႉ မႂ်းသမ်ႉမႃးမိပ်ႇငႅၼ်းဢဝ်တင်းႁိူၼ်းၼႆႉ၊ ဢၼ်ပဵၼ်ၶီႈၶႃႈပိူၼ်ႈၼႆႉၵေႃႈ မိူဝ်းဢွႆႇၶဝ်ႈမိူဝ်းၵႅင်ႈၵေႃႈဝႃႈ မၢင်ၸိူဝ်းမၢင်လွင်ႈ ဢၢႆႈၶိုၼ်းထတ်းတူၺ်းလီလီလႄႈ။ မႂ်းမီးပၢႆးမၢၵ်ႈမီး ဢၼ်ဝႃႈ ပၢႆးမၢၵ်ႈမီးသင် ၵဵပ်းၶွၼ်ႇ ၵဵပ်းၶွၼ်ႇတီႈၼၼ်ႈတီႈၼႆႈ ၵဵပ်းၶွၼ်ႇဢၼ်ၼၼ်ႉဢၼ်ၼႆႉ ၵူၼ်းမိူင်းလႆႈၽုၵ်ႇလႆႈသွမ်ႈ။ သူၼ်ႁႆႈၼႃး တိုၵ်ႉႁႆႈလွၵ်းၼႃး ဢမ်ႇလႆႈၽုၵ်ႇလႆႈသွမ်ႈ မီးလၢႆဢေႇၵ သမ်ႉလႆႈသႂ်ႇထႅင်ႈၶွၼ်ႇမၼ်းထႅင်ႈ။ ဢၼ်ၼႆႉ ႁဵတ်းတႃႇၵူၼ်းမိူင်း။ လွင်ႈမိူၵ်ႈလိူင်ႇၸိူဝ်းၼႆႉ တၢၼ်ႇလီပေႃးလႆႈယဝ်ႉ ၼႂ်းၸုမ်းၶူဝ်းၶဵဝ်။ ဢၼ်တေသၢင်ႈပိုၼ်းလီ ႁဵတ်းႁႂ်ႈတႃႇတႆးၼၼ်ႉ ၼႅတ်ႈႁဵတ်းလႃႈ၊ ၵမ်းတၢႆၵႂႃႇ ဢမ်ႇတၼ်းလႆႈႁဵတ်းဢိူဝ်ႈ။ မိူၼ်ၸိူင်ႉႁူဝ်ပဝ်ႈလူင်ပၢင်ၾႃႉၼၼ်ႉ၊ ႁူဝ်ၸဝ်ႈလူင်ပၢင်ၾႃႉၼၼ်ႉ တၢင်းၵတ်ႉၶႅၼ်ႇမၼ်းတႄႉမီးၵေႃႈ မိူဝ်ႈမၼ်းပဵၼ်ၵူၼ်းလူင်ၼႂ်းမုၵ်ႉၸုမ်းၶူဝ်းၶဵဝ်ၶႃႈၼႃႇ။ ၵူၺ်းၵႃႈ ၽိူဝ်ႇဝႃႈ မိူဝ်ႈလဵဝ်ၵေႃႈ တိုၵ်ႉမီးဢႃႇၼႃႇယူႇၶႃႈၼႃႇ ၸိုဝ်ႈသဵင်မၼ်းတႄႉ။ ၵူၺ်းၵႃႈ တူဝ်မၼ်းတႄႉ ပဵၼ်လုပ်ႇပဵၼ်ပွတ်းပဵၼ်ပႅတ်ႉၵႂႃႇမူတ်းဢႃႈ။ ၵူၺ်းၵႃႈ ပဵၼ်ပွတ်းပဵၼ်ပႅတ်ႉၵႂႃႇ သမ်ႉမီးတူဝ်ပွမ်မႃးတႅၼ်းထႅင်ႈ။ ဢၼ်ၼႆႉၵေႃႈ ပီႈၼွင်ႉၶဝ် ၶိုၼ်းဝူၼ်ႉတူၺ်းလီလီ။ ၽႂ်ၶႂ်ႈယုမ်ႇၵေႃႈယုမ်ႇ ၵမ်ႈၽွင်ႈ ၸဝ်ႈပၢင်ၾႃႉတိုၵ်ႉမီးယူႇ ဢိူဝ်ႈ ၸဝ်ႈပၢင်ၾႃႉၸိူင်ႉၼၼ်ၸိူင်ႉၼႆ။ ၵဝ်ၶႃႈတႄႉ ဢမ်ႇမီးဢႃႈ။ ၸဝ်ႈပၢင်ၾႃႉ ႁဝ်းဢဝ်ၵႂၢမ်းႁၢင်ႈလီမၼ်းၵေႃႈ လပ်းတႃလိုမ်းမိူင်းၵႂႃႇယဝ်ႉ ၼေႃႈ။ ၵႂႃႇယၢမ်ႈမိူင်းၶႄႇ ယၢမ်ႈဢမ်ႇလႆႈ ၼႃႇ။ ၵူၺ်းၵႃႈ လုၵ်ႈၸၢႆးမၼ်းၵေႃႈ ပဵၼ်ၵူၼ်းၼႂ်းတပ်ႉသိုၵ်း၊ လုၵ်ႈယိင်းမၼ်း ပဵၼ်မေးၼွႆႉ ပဵၼ်မေးဝႃႉ လႆႈၽူဝ်ဝႃႉ။ ၵမ်းၼႆႉ မိူၼ်ၸိူင်ႉၼင်ႇ ၸဝ်ႈၽူင်းၼုမ်ႇၼႆႉၵေႃႈ သမ်ႉလႆႈယိၼ်းၶၢဝ်ႇ လႆႈၶၢဝ်ႇၵေႃႈ ဢမ်ႇပႆႇလႆႈႁၼ်ႁိူၼ်းၶဝ်ၵေႃႈၼေႃႈ။ လႆႈယိၼ်းၶၢဝ်ႇဝႃႈ ပဵၼ်မေးဝႃႉၼႆၶႃႈ။ ၵမ်းၼႆႉ လွင်ႈဢႃႇၼႃႇ ယူႇၼႂ်းမိုဝ်းၶဝ်လႃႇ ဢမ်ႇမီးယဝ်ႉၶႃႈ။ သွင်ၸႂ်ၶႃႈဢိူဝ်ႈ။ ၼႂ်းဝၼ်းမိူဝ်ႈၼႆႉ ဢဝ်ၸိုဝ်ႈၸဝ်ႈပၢင်ၾႃႉၸႂ်ႉၼၼ်ႉ ပဵၼ်ၽႂ်လႃႇၼႆ ၸေႃးမိူင်း ၸေႃးမိူင်း ဢၢႆႈၸေႃးမိူင်း ဢၢႆႈသူႉလူမ်းလူင် ဢၢႆႈၽူင်းႁၢၼ် သရမေႃႇတေႃႇ ဢၢႆႈၽူင်းၼုမ်ႇ လုၵ်ႈၸဝ်ႈသၢင်ႇၾႃႉ လႄႈ ဢၢႆႈသိူဝ်ထႅၼ်ႈ ယဝ်ႉၵေႃႈ ဢၢႆႈၶုၼ်သႅင် ၶဝ်ၸိူဝ်းၼႆႉ ဢမ်ႇပၼ်ႁႂ်ႈ ဢဝ်ၸိုဝ်ႈသဵင်ၸဝ်ႈပၢင်ၾႃႉ ဢၼ်လႆႈလူႉႁၢႆတၢႆၵႂႃႇၼၼ်ႉ ဢဝ်မႃးတၢင်ႇၼႄၵူၼ်းတင်းၼမ် ႁႂ်ႈပွင်ႇၸႂ် ႁႂ်ႈပွင်ႇၸႂ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်တေဢမ်ႇပွင်ႇၸႂ်ၼႆႉၼႆ ပဵၼ်ၸိူင်ႉႁိုဝ်လႃႇ။ ၵွပ်ႈပိူဝ်ႈလူဝ်ႇလႅၼ်ၵူၼ်းမိူင်းတေႃႇ ၵမ်ႈၽွင်ႈၵေႃႈ ၸႃႉဢၼ်ပဵၼ်ၵူၼ်းမိူင်း ဢၼ်တိုၵ်ႉဢဝ်ၵုင်ႇဢဝ်မုၼ်မၼ်းယူႇၵေႃႈ တိုၵ်ႉမီးယူႇၼႃႇ တိုၵ်ႉမီးယူႇလႄႈ ပႆႇၸၢင်ႈႁဵတ်းၸိူင်ႉႁိုဝ်။ သင်ဝႃႈ ၶဝ်ဢဝ်ၸိုဝ်ႈသဵင်ၸဝ်ႈပၢင်ၾႃႉၼၼ်ႉ ဢွၵ်ႇမႃးလၢတ်ႈၼႄလွင်ႈတႄႉတႄႉမၼ်း ပေႃးၼႆၸိုင် ၵူၼ်းမိူင်းၼၼ်ႉၵေႃႈ တိုၼ်းတေၸႂ်တူၵ်း ၶိုၵ်ႉႁႅင်းၵႂႃႇၵမ်းသိုဝ်ႈ။ ၼႂ်းဝၼ်းမိူဝ်ႈၼႆႉ ဢၼ်မီးၵၢၼ်ဝၢင်းၽႅၼ်ၼၼ်ႉၼႆႉ ပဵၼ်ဢၢႆႈၸေႃးမိူင်း ပဵၼ်ဝႃႉမိူင်းတူၼ်ၼႆၶႃႈၼေႃႈ။ ပဵၼ်ၸုမ်း 171 ၼႆႉ ဝၢင်းၽႅၼ်တင်းမူတ်းၶႃႈ ၼႂ်းၸုမ်းၶူဝ်းၶဵဝ်။ ဝၢင်းၽႅၼ်ၸိူင်ႉႁိုဝ်လႃႇ ၼႂ်းဢၼ်လူင်းပၢင်ၵၢၼ်သွၼ် ၸုပ်ႈထီႉသီႇၼၼ်ႉ ၵေႃႈလႆႈႁၼ်တႄႉတႃ မီးသိုၵ်းဝႃႉလၢႆလၢႆၶႃႈ။ သိုၵ်းတႆးမီးၵမ်ႈဢေႇ ၼႃႇ၊ သိုၵ်းတႆးမီးၵမ်ႈဢေႇ။ ၵွပ်ႈပိူဝ်ႈၼၼ်လႄႈ သိုၵ်းတႆးမီးၵမ်ႈဢေႇၼႆႉ ၸိူင်ႉႁိုဝ်လႃႇၼႆ ၵွပ်ႈပိူဝ်ႈမၼ်းပေႃးၼမ်မၼ်းၼၼ်ႉၶႃႈၼႃႇ တႆး။ မိူဝ်ႈၶဝ်ႁဵတ်းလီ မိူဝ်ႈၶဝ်ၶဝ်ႈႁူမ်ႈၸွမ်း RCSS ၵိုတ်းၸုမ်းဢၢႆႈဢၼ်ပေႃးတဵမ်ပျႃးၸိူဝ်းၼၼ်ႉၶႃႈၼေႃႈ။ ႁဝ်းဝႃႈ တေမီးမွၵ်ႈ မၢတ်ႈၼိုင်ႈႁိုဝ်ၼႆၼၼ်ႉၼႃႇၼေႃႈ။ ဢၼ်တိုၵ်ႉယူႇၼႂ်းၼၼ်ႉ ဢၼ်တိုၵ်ႉၵိုတ်းၼႂ်းမုၵ်ႉၸုမ်းၶူဝ်းၶဵဝ်ၼၼ်ႉယူႇ ဢၼ်ၼႆႉၶႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼႂ်းၸုမ်းၶူဝ်းၶဵဝ် တီႈဢၼ်ဢမ်ႇမေႃပွင်ႇၸႂ် တီႈပဵၼ်ၸုမ်းဢၢႆႈငၢင်ႈ ဢၼ်ယူႇဝႆႉၼႂ်းၼၼ်ႉ ယူႇၼႂ်းဝၼ်းမိူဝ်ႈၼႆႉၼၼ်ႉ ပဵၼ်ၽႂ်လၢႆလၢႆ မိူၼ်ၸိူင်ႉၼင်ႇၶႃႈလၢတ်ႈမႃးၼၼ်ႉၶႃႈၼႃႇ။ ၼႃႇ ပေႃးဝႃႈပိူၼ်ႈလၢတ်ႈတႄႉတႄႉၼႆ ၶဝ်သမ်ႉၽိတ်းၸႂ်ၶႃႈ ၼႂ်းဝၼ်းမိူဝ်ႈၼႆႉ။ လွင်ႈတႄႉၼၼ်ႉ မၼ်းပၢႆႈဢမ်ႇပူၼ်ႉလႆႈ။ ၵူၺ်းၵႃႈ ဢၼ်ပိူၼ်ႈလိူတ်ႇလိူတ်ႇမႆႈမႆႈယူႇၼၼ်ႉ ပဵၼ်ၸိူင်ႉႁိုဝ်လႃႇ။ ပဵၼ်ၸိူင်ႉႁိုဝ်လႃႇ။ ဢၼ်ၼႆႉၵေႃႈ ၶႃႈတေမႃးၽတ်းၶေႃႈၼႄပီႈၼွင်ႉၶဝ်ထႅင်ႈ။ ဢၼ်ၼႆႉ လွႆၶေႃယမ်လၢတ်ႈဝႃႈ သိုၵ်းၶူဝ်းလၢႆးၵဵပ်းၶွၼ်ႇၼၼ်ႉ လွင်ႈၶွၼ်ႇၼႆႉၵေႃႈ မၼ်းပႆႇယဝ်ႉငၢႆႈငၢႆႈၶႃႈ ၼႃႇ။ မၼ်းၵေႃႈတိုၼ်းဢွၵ်ႇမႃးတိၵ်းတိၵ်း။ မိူဝ်ႈသူမႃးပိုတ်ႇသဵၼ်ႈတၢင်းမၼ်းၵေႃႈ ဢၼ်တႃႇတေၵႂႃႇၼၼ်ႉၵေႃႈ မၼ်းၶႂ်ႈယၢဝ်းဝႆႉ ၼႃႇ။ လၢႆးၸုမ်းဝၢၼ်ႈႁႆးၵဵပ်းၶွၼ်ႇ ၼႆၶႃႈၼေႃႈ။ ဢၼ်ယၢမ်ႈႁၼ်မႃးတႂ်ႈတႃ ၶွၼ်ႇတင်းပီ သႂ်ႇပၼ်ၶဝ် သႂ်ႇပၼ်ၶဝ်ယဝ်ႉၵေႃႈ ပႆႇယဝ်ႉ သမ်ႉၶိုၼ်းၸႂ်ႉၵူၼ်းၶဝ် ပႂ်ႉတၢင်းပႂ်ႉၵဵပ်းၶွၼ်ႇ သွၼ်ႉထႅင်ႈ လႆႈသႂ်ႇၶွၼ်ႇယွႆႈယႅမ်ႈ ၽွင်းမိူဝ်ႈတေႃႉတၢင်ႇတေၵႂႃႇၶၢႆတီႈၼႂ်းဝဵင်းၼၼ်ႉ ၶဝ်တေပႂ်ႉႁႄႉသေ ယွၼ်းၵူႈလွင်ႈ ယွၼ်းၵူႈလွင်ႈ ပေႃးဢမ်ႇႁတ်းတွပ်ႇလၢတ်ႈထဵင်ၶိုၼ်းၶဝ်ၵေႃႈ ၵႃႈလႆႈပၼ်ၼင်ႇၶဝ်ယွၼ်းၼၼ်ႉယဝ်ႉ။ ပေႃးႁတ်းတွပ်ႇၶဝ်ၵေႃႈ ၶဝ်တေပိၼ်ႇဝႃႈ ယွၼ်းၵႃႈၽၵ်းဢၼ် ယွၼ်းၵႃႈၽၵ်းၼၼ်ႉ ဢဝ် ၸင်ႇၸဝ်ႈလူတ်ႉၸဝ်ႈၵႃးၶႂ်ႈပၼ် ၵႃႈႁိုဝ်ပၼ်ၼၼ်ႉ ဢမ်ႇလႆႈ။ ၶဝ်ၵေႃႈမၵ်းမၼ်ႈသေ ယွၼ်းဢဝ် ယွၼ်းဢဝ် ယွၼ်းၵူႈပွၵ်ႈ ၵူႈၵမ်း ၽွင်းတၢင်ၵႂႃႇၶၢႆၼႂ်းဝဵင်း 5000 တေႃႇထိုင် 10000 ဢဝ်လမ်းလဵၵ်ႉ လမ်းယႂ်ႇဝႃႈၼႆ ပဵၼ်ၵေႃႉႁတ်းတွပ်ႇထဵင်ဝႃႈ ၶဝ်လႆႈသႂ်ႇသၢင်ႈႁူဝ်ပီ ႁူဝ်ပီၼၼ်ႉၵူၺ်း။ ၵေႃႉဢၼ်ဢမ်ႇႁတ်းတွပ်ႇထဵင်သမ်ႉ ၵေႃႉဢၼ်ဢမ်ႇႁတ်းတွပ်ႇထဵင်သမ်ႉ ၶဝ်တေထၢမ်တၢင်ႇမႃးလၢႆထူင် လၢႆၸေႃး ၼိုင်ႈၸေႃး ၶဝ်တေယွၼ်း 5000 ထိုင် 10000၊ ပေႃးတၢင်ႇ 10 ၸေႃး ထိုင် 20 ၸေႃး 30 ၸေႃး 40 ၸေႃးၵေႃႈ လႆႈပၼ်ငိုၼ်း 50000၊ 100,000၊ 150,000၊ 200,000 ႁဵတ်းၼႆသေ ယွၼ်းယူႇၵူႈလမ်း ၵူႈဝၢၼ်ႈ ၵူႈပိုၼ်ႉတီႈ ၵူႈဝၼ်းယဝ်ႉ။ ၼႆႉလၢတ်ႈလွင်ႈၵဵပ်းၶွၼ်ႇတီႈၵူၼ်းၵႂႃႇ ထူဝ်ႇလႅၼ်ႇ ၶဝ်ႈၵၢပ်ႇ ငႃးလမ် ၶဝ်ႈသၢၼ် ထူဝ်ႇႁႄႉ ၸိူဝ်းၼၼ်ႉၵူၺ်း။ ပၢႆလၢတ်ႈပႃးၶွၼ်ႇ ၸဝ်ႈၵုၼ်ႇၵႃႉ ၶူဝ်းၶၢႆ မႃႉ ဝူဝ်း ၵႂၢႆး မူ မႃ ၵႃ ၵႆႇ ၶွၼ်ႇၶၢႆယႃႈ ၵႃႉယႃႈ ႁုင်ယႃႈ ၽွႆႈငိုၼ်း ၸိုၼ်းတၢၼ်ႇ ထၢၼ်ႇႁိၼ် တီႈလိၼ်သူၼ်ႁႆႈၼႃး ၸိူဝ်းၼႆႉ ၸိူဝ်းၼႆႉၵွၼ်ႇ။ ၶွၼ်ႇ တၵႃႉၶွၼ်ႇ လႆႈမႃးမိူၼ်ၼင်ႇၼမ်ႉမေႃႇ လေႃႇမႃးမိူၼ်ၼင်ႇၼမ်ႉႁွင်ႈ ဝၵ်ႉပႃႈသၢႆႉၵေႃႈမႃး ဝၵ်ႉပႃႈၶႂႃၵေႃႈလႆႈ ယူႇၵူႈၽၢႆႇၵူႈတၢင်းယဝ်ႉ တိုၵ်ႉပွင်ႉ တိုၵ်ႉၶၢင်းဝႃႈ ႁႃလဵင်ႉၵၼ်ယၢပ်ႇယူႇ။ ယွၼ်ႉသင်လႄႈ ႁႃလဵင်ႉၵၼ်ယၢပ်ႇၼႆ ငဝ်ႈႁၢၵ်ႈမၼ်းတႄႉ ယွၼ်ႉဢဝ်ငိုၼ်းၶွၼ်ႇၸိူဝ်းၼၼ်ႉ ၵႂႃႇၸႂ်ႉ ဢမ်ႇမႅၼ်ႈတီႈမၼ်း ဢဝ်ၸႂ်ႉၸၢႆႇ သႂ်ႇၼႂ်းၵႃးၶိုၵ်ႉ ၵႃးႁိူၼ်းၶႅမ်ႉ ၵႃးမေးၼွႆႉ ၸၢႆႇငိုၼ်းသမ်ႉ မႅၼ်ႈၼႄၵူၼ်းမိူင်း ၸိူဝ်းၼၼ်ႉ ၼမ်ၼႃႇလႄႈ ငိုၼ်းၶွၼ်ႇၵူၼ်းမိူင်း ဢၼ်လႆႈၸွႆႈထႅမ် တပ်ႉသိုၵ်းၼၼ်ႉ ၸင်ႇဝႃႈ ဢမ်ႇမီးထိုင်ၼႂ်းမိုဝ်း ၵေႃႉသိုၵ်းၵေႃႉႁၢၼ် ၵေႃႉသိုၵ်းၵေႃႉႁၢၼ် ၵမ်ႉထိုင်ၵႂႃႇပဵၼ် ၵႃႈၽၵ်း ၵႃႈယိုဝ်း ၵႃႈသိုၵ်း ၵေႃႉသိုၵ်းၵေႃႉႁၢၼ်ၶဝ် လႆႈၼၼ်ႉယဝ်ႉ။ ၸၢႆးႁၢၼ်ၶိူဝ်း ၸၢႆးႁၢၼ်ၶိူဝ်း ၵေႃႉယၢမ်ႈလဵပ်ႈႁဵၼ်း တူင်ႇဝူင်းၵူၼ်း လွင်ႈၵဵပ်းၶွၼ်ႇသိုၵ်းၶူဝ်းၶဵဝ်ၼႆႉၶႃႈ။ ဢၼ်ၼႆႉၵေႃႈ ပဵၼ်လွင်ႈတၢင်း ဢၼ်တီႈလႆႈတူၼ်ႈထူပ်းမႃး ၸၢႆးႁၢၼ်ၶိူဝ်းၼႆႉၶႃႈၼေႃႈ။ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။